လဵၼ်ႈၵႂၢမ်းယွႆႈဢမ်ႇလႆႈ မႆႈပိုၼ်ႉၸၢင်ႈၸပ်းႁဝ်း လိၼ်ႉၶဵဝ်ႈၵိူတ်ႇၵိုၵ်းပႃး တေႃႇယၢင်ႈၶူပ်းၺႃးၵၼ် လူမ်းပဝ်ႇဢမ်ႇၼႆႈ လႅတ်ႇမႆႈၵေႃႈၶၢမ်ႇ လုၵ်ႈဢွၼ်ႇႁၵ်ႉတၢင်းၵိၼ် ၼၢႆးသိၼ်ႁၵ်ႉတၢင်းလူႇ ပူႇသိၼ်ႁၵ်ႉတၢင်းၼွၼ်း။ ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼ်ႇၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼ်ႇၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈသိုပ်ႇသၢၼ် ၽိင်ႈထုင်းတၢင်းႁၢင်ႈလီ ပျႃးၼႄပၼ် ၽိင်ႈထုင်းတၢင်းႁၢင်ႈလီ ၽႃႇသႃႇသႃႇသၼႃႇ ၽိင်ႈထုင်း ၸမ်ႉထုင်းတၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မႄႈႁၢင်ႈၼုမ်ႇ 3 ပီ မိူၼ်မႄႈႁၢင်ႈၼုမ်ႇ 3 ဝၼ်း ပိူၼ်ႈလႄႇၵႆတူၺ်းမၼ်း ၼၢင်းမႄႈႁၢင်ႈႁၢင်ႈလီ ဢမ်ႇႁၼ်ၽႂ်ပႆၸွမ်း ဢမ်ႇမီးၽႂ်ၸွမ်းသူင်ႇ ၵႂႃႇလႂ်ၵေႃႈ ၵေႃႉလဵဝ် ယိင်ႈတူၺ်း ယိင်ႈၶႅၼ်း ႁႂ်ႈထုၵ်ႇတႃ ပၢၵ်ႇဝၢၼ်ႇသဵင်လၢတ်ႈၵႂၢမ်း ပၢႆပႃးၼႃႈဢွၼ်ႇဢွၼ်ႇ ယုမ်ႇသႂ်ႇၸူးၸိူဝ်းႁဝ်း မဝ်မႄႈႁၢင်ႈလႄႈယၢပ်ႇၸႂ် မွၵ်ႇပၼ်တီႈလႆႈႁိုဝ် သူမီးၸူးယဝ်ႉၼႄႇ ပေႃးပႆႇမီးၶႅၼ်းလီ ၼၢင်းမႄႈႁၢင်ႈၼုမ်ႇၶီ ဢုၼ်ႇၸႂ်ပီႈမႄႈႁၢင်ႈ ဢေႃႈ မၼ်းႁၢင်ႈၵေႃႈ ထုၵ်ႇၸႂ်ပီႈ ထုၵ်ႇၸႂ်ပီႈမႄႈႁၢင်ႈ ဢေႃႈ မၼ်းႁၢင်ႈၵေႃႈ ဢုၼ်ႇၸႂ်ပီႈ တေၼွၼ်းၵေႃႈမႄႈႁၢင်ႈ တေၵိၼ်ၵေႃႈမႄႈႁၢင်ႈ တိုၼ်ႇမႃးၵေႃႈမႄႈႁၢင်ႈ မႄႈႁၢင်ႈ မႄႈႁၢင်ႈ မေႃတိုတ်ႉမေႃၵႅတ်ႇဢဝ်ဝႆႉ ဢမ်ႇလိူဝ်သင်ယဝ်ႉ တူဝ်ၸႂ်ဢွၼ်ႇပီႈ မႄႈႁၢင်ႈၼုမ်ႇ 3 ပီ မိူၼ်မႄႈႁၢင်ႈၼုမ်ႇ 3 ဝၼ်း သဵင်ၶၢဝ်ႇလိုဝ်းပၼ်ၼၼ်ႉ မႃးၵေႃႈ မႄႈႁၢင်ႉ မႄႈႁၢင်ႉ မႄႈႁၢင်ႉ။ မေႃတိုၵ်းမေႃၵႅတ်ႇဢဝ်ဝႆႉ ဢမ်ႇလိူဝ်သင်ယဝ်ႉ တူဝ်ၸႂ်ဢွၼ်ႇပီ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်ယၢမ်း မႅတ်ႈမႃးယဝ်ႉ ၼႂ်းဝၼ်းမိူဝ်ႈၼႆႉ ႁူပ်ႉထူပ်းထိုင်ၺႃးၵၼ် တီႈငဝ်းၶၢဝ်းၼႃႇလီႇ ၵွင်မွင်ယၢမ်းမႃးၵေႃႈ လႆႈယိၼ်းသဵင်ၸၢတ်ႈသႅင်တႆး ၶွင်ၼၢင်းသီႇတႃႇလႄႈ သႅင်ငူၺ်ႇ ပီႈၼွင်ႉႁဝ်းၶႃႈ ၼၢင်းသႅင်ငူၺ်ႇ။ ဢူဝ်ႈ ၸၢတ်ႈၸိူဝ်းၼႆႉ ပေႃးဢႃႇယုဢမ်ႇပူၼ်ႉ 60 ၶိုၼ်ႈပၢၼ်ၼိူဝ်ၵေႃႈ ဢမ်ႇမီးၽႂ်ႁူႉၸၵ်းၶႃႈ။ ၵွပ်ႈပိူဝ်ႈဝႃႈ ႁွင်ႉဢွၵ်ႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉၶႃႈ။ လေႃးမုၼ်းတူၼ်ၸႂ် ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ၽူႈၶႅၼ်ႇၽူႈလူင်ႉ လႅၼ်ႈတၢင်းတႅမ်ႈတၢင်းႁွင်ႉ ဢမတၶိူဝ်းတႆး မႄႈႁၢင်ႉၼုမ်ႇသၢမ်ပီ ပီႈၼွင်ႉႁဝ်းၶႃႈ။ လွင်ႈဝႃႈပဵၼ်ႁၢင်ႉ ႁၢင်ႉၼႆႉၵေႃႈ ပွင်ႇဝႃႈ တႅပ်းတတ်းၸႂ် တႄႇၼႃႈႁိူၼ်းတႃယေး ပေႃႈမႄႈသွင်ၽၢႆႇ ၽူႈယႂ်ႇၵူၼ်းလူင် သွင်ပႃႈသွင်ၽၢႆႇ ႁူႉၸႅင်ႈပွင်ႇၸႅင်ႈလႅင်းၵၼ် တႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေး တႄႇၼႃႈႁိူၼ်းတႃယေးသေလႄႈ ႁဵတ်းၵႂႃႇႁဵတ်းမႃး ၵၢမ်ႇၸတႃႇဝႃႇသၼႃႇ ဢမ်ႇထုၵ်ႇၵၼ် တႃႇတီႈတေမီးလုၵ်ႈမီးလၢင်းတေႃႇၵၼ်ၵေႃႈယဝ်ႉ လႆႈမီးလုၵ်ႈမီးလၢင်းတေႃႇၵၼ်ယဝ်ႉၼႄႇ တၢင်းဝူတ်ႈတၢင်းႁဵတ်း တၢင်းႁၢင်ႈတၢင်းသၢင်ႈ တၢင်းပွင် ၵႃႇယ ဝၸီႇ မၼေႃးၵၢမ်ႇ မၼ်းၵႂႃႇၸွမ်းၵၼ်ဢမ်ႇလႆႈ။ ၵဝ်တေၵိၼ်ၽဵတ်း မႂ်းတေၵိၼ်ဝၢၼ် ၵဝ်တေၵိၼ်ၸၢင်ႈ မႂ်းတေၵိၼ်ၸဵမ် ၸိူင်ႉၼင်ႇၼႆလူး။ ႁဵတ်းၵႂႃႇႁဵတ်းမႃး ၽူဝ်ပၢႆႈပႅတ်ႈမေး မေးပၢႆႈပႅတ်ႈၽူဝ်ၼႄႇ ၼႆႉပိူၼ်ႈႁွင်ႉဝႃႈႁၢင်ႉ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉပိူၼ်ႈႁွင်ႉဝႃႈႁၢင်ႉ။ ၵူၺ်းၼႃႇဝႃႈ ပေႃးလႆႈလူႉႁၢႆတၢႆပႅတ်ႈၵၼ်ၼႄႇ ၽူဝ်တၢႆပႅတ်ႈမေး မေးတၢႆပႅတ်ႈၽူဝ်ၼႄႇ ၵႂၢမ်းတႆးႁဝ်းၸိူင်ႉၼၼ် ပိူၼ်ႈႁွင်ႉဝႃႈမၢႆႈ။ မေးတၢႆပႅတ်ႈၽူဝ် ၽူဝ်ၵေႃႈလႆႈပဵၼ် ၵူၼ်းၸၢႆးလႆႈပဵၼ်ပေႃႈမၢႆႈ ၼၢင်းယိင်း ၽူဝ်လႆႈတၢႆပႅတ်ႈ ၼၼ်ႉပိူၼ်ႈႁွင်ႉၵေႃႈဝႃႈ မေးမၢႆႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ မေးမၢႆႈၼႆႉ ပိူၼ်ႈၶႂ်ႈမၼ်းပဵၼ်လူး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၵေႃႉလႂ်မၵ်းမၼ်ႈမၼ်ႈၵိုမ်းယူႇၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵျူဝ်ႇၸႃႇ ပဵၼ်ယူႇၼႂ်းပၢၼ်ၵူၼ်း ပေႃးမၵ်းမၼ်ႈမၼ်ႈၵိုမ်းယူႇၼႂ်း ပႃႇၼႃႇတိပႃႇတ ဢတိၼ်ႇၼႃႇတႃႇၼ ၵႃႇမေႇသု မိတ်ႉသႃႇ မုသႃႇဝႃႇတ သုရႃႇမေႇရယ ပဵၼ်ၽွၼ်းလီၽွၼ်းၵျႃႉၶႃႈ ဢမ်ႇလႆႈၽိတ်းပိူင်ႈႁိူင်းၵိူင်း ၼႂ်းမႃႇမီႇဝၢၼ်ႈမိူင်းပႃး ပၢၼ်ၵူၼ်း ၵမ်ႈၼမ်ၼမ် ပိူၼ်ႈၵေႃႈဢမ်ႇလႆႈပဵၼ်ႁၢင်ႉပဵၼ်မၢႆႈၵၼ် ပီႈၼွင်ႉႁဝ်းၶႃႈၼေႃႈ။ မၢင်ၵေႃႉၵေႃႈ မိူၼ်ၼင်ႇဝႃႈ ပီႈၼွင်ႉႁဝ်းၶႃႈၼေႃႈ ၵူႈၵၢပ်ႈၵူႈပၢၼ်ၼေႃႈ မၢင်ၵေႃႉၵေႃႈပဵၼ်ႁၢင်ႉၼၢႆႇ မၢင်ၵေႃႉၵေႃႈပဵၼ်ႁၢင်ႉဝၼ်း မၢင်ၵေႃႉၵေႃႈပဵၼ်ႁၢင်ႉဝူင်ႈ မၢင်ၵေႃႉၵေႃႈပဵၼ်ႁၢင်ႉလိူၼ် မၢင်ၵေႃႉၵေႃႈပဵၼ်ႁၢင်ႉပီ။ ပေႃးႁၢင်ႉၼၢႆႇၼႆၵေႃႈ ၽႂ်ဢမ်ႇၶႂ်ႈလႆႈထႅင်ႈဢႃႈ ပီႈၼွင်ႉႁဝ်းၶႃႈၼေႃႈ။ တိုၵ်ႉႁႃပႅတ်ႈတၢင်းၽူဝ် တမ်းပႆႇတၼ်းလႆႈၼၢႆႇလီ ပေႃးၶႂ်ႈလႆႈထႅင်ႈဢဝ်လူး မၢင်ၵေႃႉမၼ်းပဵၼ်ၼင်ႇၼႆၶႃႈ။ မၢင်ၵေႃႉတမ်းပႆႇလႆႈပႅတ်ႈၵၼ် ပေႃးတေၵႂႃႇဢဝ်မႂ်ႇထႅင်ႈၵေႃႈမီးလူး။ မၢင်ၵေႃႉႁၢင်ႉၼၢႆႇ မၢင်ၵေႃႉႁၢင်ႉဝၼ်း မၢင်ၵေႃႉႁၢင်ႉဝူင်ႈ မၢင်ၵေႃႉႁၢင်ႉလိူၼ် မၢင်ၵေႃႉႁၢင်ႉပီလူး။ ၵူၺ်းၼႃႇ ၸိူဝ်းၸႃႉပိူၼ်ႈႁၢင်ႉပဵၼ်ပီၼႆႉ ပိူၼ်ႈၵေႃႈတေသိၵ်ႉၵုၼ်ႇ သိၵ်ႉၵူႈၸဵၼ်ႇၸႃႇ ဝူၼ်ႉတူၺ်းႁႂ်ႈလီလီ ၼပ်ႉသွၼ်ႇတွၵ်ႇ တေဢဝ်ၵေႃႉၼႆႉမႃးပဵၼ်မေးထႅင်ႈၼေႃႈ တေဢဝ်ၵေႃႉၼၼ်ႉမႃးပဵၼ်ၽူဝ်ထႅင်ႈၼေႃႈ ၼင်ႇႁိုဝ်မၼ်းတေဢမ်ႇလႆႈမိူၼ်ၼင်ႇၵဝ်ႇၼေႃႈ ၼင်ႇႁိုဝ်ၵဝ်တေလႆႈဢွၵ်ႇငရၢႆးမိူင်းၵူၼ်း ၼင်ႇႁိုဝ်တေလႆႈယူႇမိူင်းၼိပ်ႉပၢၼ်ႇ သဝၼ်မိူင်းၵူၼ်း မိူၼ်ၼင်ႇပိူၼ်ႈ ပိူၼ်ႈၵေႃႈၶုၵ်းၶူၼ်ႉဝူၼ်ႉႁႂ်ႈလီလီ ၸင်ႇၵွႆႈတေထႅင်ႈ ၼႂ်းလွင်ႈဝႃႈႁၢင်ႉတၢင်းပဵၼ်ၵူၼ်းႁဝ်း ပီႈၼွင်ႉႁဝ်းၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ် ဢမ်ႇလႆႈသႄႉ ဢမ်ႇလႆႈၼႄၶႃႈၼေႃႈ။ တီႈၵႂႃႇတီႈမႃးမၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင်ၵူႈၸဝ်ႈၵူႈပႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်းယူႇထုပ်ႉပႃႇ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၼေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄပၼ်ၵေႃႈ မိူၼ်ၼင်ႇႁဝ်းၶႃႈ လႆႈပဵၼ်ၶူင်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ပဵၼ်ပိတ်ႉၸေး ဢယေးယႂ်ႇ ၶွင်ၶိူဝ်းတႆးႁဝ်း ၸွမ်းၵၼ်ဢေႃႈ ပီႈၼွင်ႉႁဝ်းၶႃႈၼေႃႈ။ သျႄးပၼ်ၼမ်ၼမ် ထွမ်ႇတႅဝ်းငဝ်း ထေႃႇထိုင်ပၢႆသေၵမ်းၶႃႈ။ ၸိူဝ်းၸႃႉ ပုၵ်ႉၸေႃႇၵူဝ်းၵႆႇ ၽႆးၸပ်းတဵၼ်းတႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၼႆႉ ႁႂ်ႈဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူဝ်ႈၼႆႉပဵၼ်ဝၼ်းပွၵ်ႉတႃႇႁူး ဝၼ်းပုတ်ႉထီႉ 21 လိူၼ်ပီႈၼွင်ႉတႆးႁဝ်း ၵႃႈတေႁူပ်ႉထူပ်းထိုင်ၺႃးဝၼ်း လိူၼ်ၵဝ်ႈလွင်ႈ 2 ၶမ်ႈ။ လိူၼ်ၵဝ်ႈပဵၼ်လိူၼ်ၵိၵ်ႈ ပေႃးလပ်းတေလႆႈလပ်း ၵူပ်ႉတေၵႂႃႇလပ်း ၼႂ်းဝၼ်းတၼင်းလႃႇ ဝၼ်းၸၼ်ထီႉ 2 ၼႂ်းလိူၼ်ႁူဝ်တီႈၵဝ်ႈ ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ်ၵဝ်ႈလွင်ႈ 14 ၶမ်ႈ လပ်း 14 လပ်းၵူပ်ႉ။ ပေႃးၸိူင်ႉၼင်ႇၼၼ် လိူၼ်လပ်းတေၵႂႃႇလပ်းဝၼ်းထီႉ 2 ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆးၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ပွၵ်ႉတႃႇႁူးၶိူဝ်းတႆးႁဝ်းၶႃႈ ဢမ်ႇလႄႉၵၼ် ႁဵတ်းႁႅၵ်ႈၵေႃႇတင်ႈပူၵ်းတင်ႈ ၵဵဝ်ႇလူၺ်ႈလွင်ႈဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပွၵ်ႉတႃႇႁူးၼၼ်ႉ ပိူၼ်ႈလႄႉၵၼ် ႁႂ်ႈမီးမႃႇသႃႇပၢင်သွမ်း ၽင်ၽီၽဝ်ၽီလဵင်ႉ ၽီလဵင်ႉၸဝ်ႈတီႈယုၵ်ႉယွင်ႈ ၽိုၼ်ၶူးပွၵ်ႉတႃႇႁူးၶိူဝ်းတႆး ပိူၼ်ႈလႄႉၵၼ်ၶႃႈဢေႃႈ ၶိူဝ်းတႆးႁဝ်းၶႃႈ။ ၵူၺ်းၼႃႇ မိူဝ်ႈၼႆႉ တၢင်းတီႈဢမ်ႇလီ မၼ်းတူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပူၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီႁဵတ်းပွႆးသိုပ်ႇၸတႃႇ တေႃႇဢႃႇယုဢသၢၵ်ႈ ပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး။ မိူဝ်ႈၼႆႉ ၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈဢေႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈႁူပ်ႉထူပ်းထိုင်ၺႃးဝၼ်းမိူဝ်ႈၼႆႉ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူးၽေးၶဵၼ်ယႃႉ တဝ်ႈၵဝ်းတေႃႇတၢင်း တေၸႃႉႁဵတ်းႁႂ်ႈၵေႃႇတင်ႈပူၵ်းတင်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီၵွင်မွင်းယၢမ်းမျၢတ်ႈၵေႃႈ ႁူပ်ႉထူပ်းထိုင်ၺႃး ၼင်ႇပၢတ်ႇ 25 ၸိုဝ်ႈဝႃႈ ၽိတ်ႉၸၶၢတ်ႈ ယၢမ်းယၢမ်းၶေႉၶဵင်ႇ တေလႆႈပေႉယၢၼ်သူး ၸိူဝ်းၸႃႉမီးလွင်ႈၶေႉၶဵင်ႇ လွင်ႈတွပ်ႇ လွင်ႈသွပ်ႇ လွင်ႈၽႄလိၵ်ႈၽႄလၢႆး လႆႈလွင်ႈတီႈတေႁဝ်းတေတႆႈ လွင်ႈၼႃႈၵၢၼ်ႁဝ်း မီးၵူၼ်းၶေႉၶဵင်ႇၵၼ်တင်းၼမ်။ ပိူၼ်ႈတေဢဝ်ႁူဝ်ပၢၵ်ႇၵူၼ်းမႃး ယွၼ်းႁဵတ်းၵၢၼ်ၸွမ်းပိူၼ်ႈ မႃးပဵၼ်ႁဵင်ပဵၼ်သွင် ၸႃႉၸိူဝ်းၼႆႉ ၼင်ႇႁိုဝ်ႁဝ်းတေပဵၼ်ၵေႃႉၼိုင်ႈ တီႈတေလႆႈၵႂႃႇႁဵတ်းၵၢၼ်ၼႂ်းၼႃႈၵၢၼ်ၼၼ်ႉ ပိူၼ်ႈႁွင်ႉဝႃႈ ဝၼ်းၽိတ်ႉၸၶၢတ်ႈ ယၢမ်းတေလႆႈပေႉယၢၼ်သူး သူးတွင်းထိုင်မိူဝ်ႈၼႆႉဢေႃႈ။ ယုၵ်ႉၶိတ်ႈတူၵ်းသႂ်ႇၼင်ႇပၢတ်ႇႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉပႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်းၶႃႈလူး။ မိူဝ်ႈၼႆႉ ဢဝ်မွၵ်ႇဢဝ်လူင်လႆႈလီၼႃႇဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းထိုင်ၼႂ်းလွၵ်းပႃး 16 လႅမ်ႈၶႃႈ။ ယဝ်ႉၵေႃႈ မိူဝ်ႈၼႆႉပဵၼ်ဝၼ်းမႁႃႇသလေႃးၵ ႁူပ်ႉထူပ်းထိုင်ၺႃးလၢႆတိၼ်လၢႆမိုဝ်း ႁဵတ်းႁႂ်ႈၵေႃႇတင်ႈပူၵ်းတွင်းလွင်ႈလႂ် တေမီးၵူၼ်းၸွႆႈထႅမ်ၼမ်ၶႃႈ။ ပဵၼ်ဝၼ်းၸူမ်ဢေႃႈ ၶၢမ်ႇသၢင်ႇၺၢပ်ႈၸၢင်ႈလႆႈ မိူဝ်ႈၼႆႉၼေႃႈ။ ပဵၼ်ဝၼ်းဢမရိသၸုၵ်ႉၶႃႈ တေၸႃႉၵႃႉၶၢႆၶူဝ်းၵုၼ်ႇလႄႈ ယွၼ်းတၢင်းၸွႆႈထႅမ်တေႃႇၽူႈယႂ်ႇၵူၼ်းလူင် သြႃႇသမႃး ပူႇၵႄႇပူႇၵၢင်ႉ ဢုၵ်ႉၵထ ၼင်ႇႁိုဝ်ပိူၼ်ႈတေမဵတ်ႉတႃႇဢီးလူတေႃႇႁဝ်း ပၢင်းဢဝ်လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ်တႃးသီႇသူပ်းပႃး။ ပဵၼ်ဝၼ်းၽတ်ႉတရတိတ်ႉထိပႃး တေၸႃႉလၢႆးၸိုဝ်ႈမႂ်ႇ တၢင်ႇၸိုဝ်ႈမႂ်ႇ တေလႆႈတၢင်ႇပၼ်ၼၼ်ႉၼႃႇ လုၵ်ႈဢွၼ်ႇတိုၵ်ႉၵိူတ်ႇမႂ်ႇ ၸႃႉၸိူဝ်းၼႆႉၼေႃႈ တေလႆႈလၢႆးၸိုဝ်ႈပၼ် ၸႃႉၸိူဝ်းၼႆႉ မိူဝ်ႈၼႆႉ တေႁွင်ႉမိူဝ်ႈၼႆႉ လႆႈလီၼႃႇၶႃႈ တေတၢင်ႇမိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီဢေႃႈ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ။ ၼႂ်းဝၼ်းမိူဝ်ႈၼႆႉ ၸိူဝ်းၸႃႉတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵေႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼေႃႈ။ ယဝ်ႉၵေႃႈ ၼႂ်းဝဵင်းၵဵင်းမႆႇ ၸိူဝ်းၸႃႉတွင်ႈထၢမ် တဵၼ်းႁွမ်ၸဝ်ႈၶုၼ်သိၵျႃး ၸွင်ႇပႃးၽိတ်ႈပၢင်းၵႂႃႇဝႆႉပၼ် ပေႃႈၸေးလေး ၵမ်တႅမ်ႈပႃးဢေႃႈ။ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈၼေႃႈ ၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပေႃးတေၵႂႃႇတီႈၵၢၼ်တီႈၵျွင်း တေပုၵ်ႈၸေႃႇၵူဝ်းၵႆႇၶွင်တႄႉတႄႉ လႄႇလႂ်ပၢတ်ႈလႂ်ၵေႃႈယဝ်ႉ ပႃးၵၼ်ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇပုၵ်ႈၸေႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၵဵဝ်ႇၸႃးၵႂႃႇၽႂ်မႃးၽႂ် ၵႂႃႇၼႅတ်ႈမႃးၼႅတ်ႈ ၵူၼ်းဢိတ်းၵိုၼ်းၵႂႃႇယဝ်ႉ တၵ်းတေဢမ်ႇလႆႈတူၵ်းလႃႈတူၵ်းလိုၼ်း တိုၼ်းတေလႆႈပုၵ်ႈၸေႃႇၵူဝ်းၵႆႇၶွင်တႄႉတႄႉ လႄႇလႂ်ပၢတ်ႈလႂ်ၵေႃႈ ပႃးၵၼ်ၵႂႃႇပုၵ်ႈၸေႃႇ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်။ သုၼ်ၶေႃႈမုၼ်းဝဵင်းၵုမ်ၵၢမ်ၼႆႉ ဢမ်ႇၸႂ်ႈတီႈၵျွင်း တေယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ ယူႇတၢင်းတူၵ်းၵူဝ်းပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈႁႃႈ ႁွင်ႈတီႈႁႃႈ ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ။ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ တီႈလဵဝ်ၵူၺ်းၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ပီႈၼွင်ႉတၢင်း မႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် မႃးၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈပိူၼ်ႈၶၢႆၶဝ်ႈၽၵ်း သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉတၢင်းမႄႈၸႅမ်ႇၼေႃႈ။ ပီႈၼွင်ႉတၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ၼႂ်းၽွင်းယၢမ်းပၢႆလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃးလိူၼ်ၵဝ်ႈလွင်ႈၼႆႉ ဝၼ်းလီဝၼ်းမျၢတ်ႈ ဝၼ်းထုၼ်းမီး ဝၼ်းပွၵ်ႉတေႃႇႁူး ဝၼ်းပုတ်ႉတီႈ 21 မိူဝ်ႈၼႆႉ လိူၼ်ၵဝ်ႈလွင်ႈ 2 ၶမ်ႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 25 ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ်ၵဝ်ႈလွင်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ။ တၼင်းလႃႇ ဝၼ်းၸၼ်တီႈ 26 လိူၼ်ၵဝ်ႈလွင်ႈ 7 ၶမ်ႈ ပဵၼ်ဝၼ်းႁူဝ်ၶဝ်ႈ လိူၼ်ၵဝ်ႈလွင်ႈ 7 ၶမ်ႈ ပဵၼ်ဝၼ်းၽိတ်ႈၶႃႈ။ ဝၼ်းဢင်းၵႃး ဝၼ်းၵၢၼ်းတီႈ 27 ပဵၼ်လိူၼ်ၵဝ်ႈလွင်ႈ 8 ၶမ်ႈ ပဵၼ်ဝၼ်းသိၼ်ဝၼ်းၽြႃး ပဵၼ်ဝၼ်းႁူဝ်ဢွၵ်ႇၶႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 30 လိူၼ်ၵဝ်ႈလွင်ႈ 11 ၶမ်ႈ 11 ၶမ်ႈ ပိၼ်ႇလွင်ႈႁၢႆႉ ပဵၼ်ဝၼ်းလီ ပဵၼ်လွင်ႈလီ ပဵၼ်ဝၼ်းလီဝၼ်းထုၼ်း ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 31 လိူၼ်ၵဝ်ႈလွင်ႈ 11 ၶမ်ႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်း လိူၼ်ၵဝ်ႈလွင်ႈ ၼႂ်းၽွင်းယၢမ်း ၽၢၵ်ႇပၢႆလိူၼ် ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ဢေႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ တီႈႁိူၼ်းပေႃႈလဵင်ႉတွင် ယူႇတီႈဝၢၼ်ႈၵျေႃႇလႄး ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇ ၽၢႆႇဢွၵ်ႇၶူဝ်ၼမ်ႉပိง မႄႈၼမ်ႉပိงၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႉၵႂႃႇ ယၵ်ႉတူၺ်းသဝ်လဵၵ်းႁူမ်ႈ ပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းၶျႆးပရႃးၵၢၼ် မိူင်းၽၢင်ဢေႃႈ ၵႂႃႇတီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ယူႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ၼွင်ႉယိင်းၼွင်ႉၸၢႆး ပေႃႈၸေးလေး သပ်းလႅင်းၼႄပၼ်ဢိတ်းၼိုင်ႈၶႃႈလူး။ ၵွပ်ႈဢီႈသင်ၼႆဝႃႈမႃးၼႄႇ ၵွပ်ႈဢီႈသင် ပီႈၼွင်ႉတႆးႁဝ်းၶႃႈ ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ်ၸဵမ်ပူႇၸဵမ်ၼၢႆးႁဝ်းၶႃႈ ပိူၼ်ႈလႄႉၵၼ်ၸႃႇၵႃႉ လွင်ႈၸႃႇၵႃႉ ပိူၼ်ႈႁွင်ႉဝႃႈ ပဵၼ်ၵၢၼ်သၢင်ႈတႃႇၼ မိူၼ်ၼင်ႇၵၼ်ၼေႃႈ။ ပေႃးၸိူင်ႉၼင်ႇၼၼ် လွင်ႈပွႆးၸႃႇၵႃႉ ဢၼ်ဝႃႈၼၼ်ႉ ၵမ်ႈၼမ်ၼမ် ပိူၼ်ႈလႄႉၵၼ်ၼႂ်းဝႃႇသေလႄႈ ပိူၼ်ႈၵေႃႈလႄႉၵၼ်ႁဵတ်းတၢင်းပွႆးမႁႃႇတုၵ်ႉ ပီႈၼွင်ႉႁဝ်းၶႃႈၼေႃႈ။ လွင်ႈၸႃႇၵႃႉ ပွႆးၸႃႇၵႃႉ လိူၼ် 9 လိူၼ် 10 ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ လွင်ႈၸႃႇၵႃႉၵေႃႈ ပွင်ႇဝႃႈ ၽူႈမီးၵိၼ်မီးယမ်ႉ မီးၸႂ်ႉမီးၸၢႆႇ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ၸႃႉၸိူဝ်းၼႆႉ ၽူႈပွင်ၸႅင်ႈလႅင်းလီ တႃႇဝုၼ်ႇပုၼ်ႈၽွၼ်း ႁဝ်းပဵၼ်ၵူၼ်းမုၼ်းပဵၼ်ႁၢင်ႈ ပိူၼ်ႈတေလႄႉၵၼ်ၸႃႇၵႃႉ ပီႈၼွင်ႉႁဝ်းၶႃႈ။ ႁဝ်းပဵၼ်ၸဝ်ႈႁႆႈၸဝ်ႈသူၼ်ၼႄႇ ပဵၼ်ၸဝ်ႈတႅင်ၸဝ်ႈၶဝ်ႈၸဝ်ႈၼမ်ႉၼႄႇ ၸႃႉၸိူဝ်းၼႆႉ ပိူၼ်ႈၵေႃႈထေႇၽေႇဢဝ်ပုၼ်ႈၼိုင်ႈမႃးၸႃႇၵႃႉ လူႇၵမ်ဢၢပ်ႈၸွမ်းၵၢၼ်ၵျွင်းၵေႃႈယဝ်ႉ ပဵၼ်ၸဝ်ႈၵွင်ၸဝ်ႈမွင်းၸႃႇၵႃႉ ယူႇၼႂ်းၵႄႈၵၢင်ဝၢၼ်ႈၵေႃႈယဝ်ႉ ၸႃႇၵႃႉပဵၼ်ႁူဝ်သိၼ်ၵေႃႈယဝ်ႉ ၸႃႇၵႃႉတေႃႇပူႇသိၼ်ၼၢႆးသိၼ် ဝၢႆးဝၼ်းသိၼ်ဝၼ်းၽြႃး 1 ဝၼ်းၵေႃႈယဝ်ႉ ၼၼ်ႉပိူၼ်ႈႁွင်ႉဝႃႈၸႃႇၵႃႉ။ ၵွပ်ႈဢီႈသင်ထိုင်ၸႃႇၵႃႉ ၸႃႇၵႃႉၵေႃႈပွင်ႇဝႃႈ ၵူၼ်းၵေႃႉၼၼ်ႉ ၽူႈလႂ်ပဵၼ်ၸဝ်ႈတႃႇၼ မေႃၸႃႇၵႃႉ မေႃၸႅၵ်ႇမေႃၽေ မေႃမႅင်ႇမေႃပၼ်တေႃႇ ၵူၼ်းၼင်ႇၵၼ်ဢၼ်ဝႃႈၼၼ်ႉ ၵူၼ်းၵေႃႉၼၼ်ႉၵေႃႈ တေဢမ်ႇလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ။ မိူၼ်ၼင်ႇႁဝ်းပဵၼ်သထေး တင်းၽူဝ်တင်းမေးၼႆႉ ႁိမ်းႁွမ်းႁိူၼ်းႁဝ်း ႁဝ်းႁေႃႇၶဝ်ႈမုၼ်းဝႃႈ ႁဝ်းမီးၶဝ်ႈမုၼ်းၼမ်ႉၼူမ်းဝႃႈ ၵႂႃႇတီႈၼၼ်ႈတီႈၼႆႈမႃး သိုဝ်ႉၶွင်ၽၢၵ်ႇၶွင်တွၼ်ႈ မႃးတွၼ်ႈပၼ်ႁိမ်းႁွမ်းႁိူၼ်း ၼႆႉပိူၼ်ႈၵေႃႈႁွင်ႉဝႃႈၸႃႇၵႃႉ။ ႁဝ်းဢမ်ႇယူႇႁိူၼ်းၼႄႇ ႁိမ်းႁွမ်းႁိူၼ်းႁဝ်းၼႆႉ ပိူၼ်ႈတေလူတေတူၺ်း ဢုၵ်ႉၸႃႇပိၵ်ႉၸေးပၼ်ႁဝ်း လုၵ်ႈလၢင်းလုၵ်ႈလၢၼ်ၶဝ်ၵေႃႈ တေဢမ်ႇႁူပ်ႉထူပ်းၽေးၶဵၼ်ဢၼ်ႇတရႄႇ ၶွင်ႁဝ်းတေဢမ်ႇလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ ၶူဝ်းၶွင်ဢုၵ်ႉၸႃႇပိၵ်ႉၸေးၶွင်ႁဝ်း။ ပေႃးႁဝ်းယူႇၵႂႃႇၵေႃႉလဵဝ် ဢၼ်ၼႆႉၵဝ်လူဝ်ႇၵဵပ်းဝႆႉ ဢၼ်ၼႆႉၵဝ်ထီႇ ဢၼ်ၼႆႉၵဝ်တေဢမ်ႇပၼ်ၽႂ် ပဵၼ်ၶွင်ၵဝ်ၵေႃႉလဵဝ် ၵဝ်မီးႁိူၼ်းဢုတ်ႇႁိူၼ်းတႅၵ်ႈ ၵဝ်မီးၶမ်းတဵမ်တိုၵ်းယူႇၼႂ်းႁိူၼ်း ၵဝ်တေလွမ်ႉႁူဝ်ႉဝႅင်းႁိူၼ်းၼႆႉ တေႃႇပေႃးမၼ်းပဵၼ်သုတ်းလင်ၶႃးႁိူၼ်းၵဝ်ၵေႃႈယဝ်ႉ ၸႃႉၸိူဝ်းၼႆႉ ဢၼ်ၼႆႉပိူၼ်ႈႁွင်ႉဝႃႈၵူၼ်းထီႇ ပီႈၼွင်ႉႁဝ်းၶႃႈ။ ၵူၼ်းၶီႈထီႇၼႆႉၵေႃႈ ၵမ်းလိုၼ်းသုတ်းမႃးၵေႃႈ မီးၵေႃႈၶၢၼ်ၸႂ် မီးၵေႃႈၶၢၼ်ၸႂ် ၸမ်တေသုတ်းသဵင်ႈဢသၢၵ်ႈသၢႆၸႂ်ၵေႃႈ ပဵၼ်တၢင်းၶၢၼ်ၸႂ်ၼႃႇၼႆလႄႈ ၼႂ်းပုတ်ႉထသႃႇသၼႃႇ ပိူၼ်ႈထိုင်ႁႂ်ႈမီးပွႆးၸႃႇၵႃႉ။ ၸႃႇၵႃႉၼႆႉၵေႃႈ ပွင်ႇဝႃႈ မၼ်းတေပဵၼ်ပုၼ်ႈၽွၼ်းလီ ႁဝ်းလႆႈသၢင်ႈတႃႇၼလႄႈ ႁိမ်းႁွမ်းႁိူၼ်းႁဝ်းၵေႃႈ ဢမ်ႇလႆႈပဵၼ်ယၢၼ်ႇသူႇတေႃႇၵၼ် ဢမ်ႇလႆႈပႂ်ႉထႃႈ လၵ်ႉၵိၼ် ၸူၼ်ၵိၼ်တေႃႇၵၼ်။ ပေႃးႁဝ်းဢမ်ႇၸႃႇၵႃႉမႅင်ႇပၼ်ၼႆ ႁူဝ်ႈ ဝၼ်းၼႆႉ ၼၢႆးၼႆႉ လႆႈငိုၼ်းမႃးထႅင်ႈဢဝ်ႁေ ဝၼ်းၼႆႉ မၼ်းလႆႈၶမ်းမႃးထႅင်ႈႁေ မၼ်းယူႇႁိူၼ်းဝၼ်းလႂ် ၵဝ်တေလၵ်ႉၶိုၼ်ႈႁိူၼ်းမၼ်းႁေ ၵဝ်တေလၵ်ႉဢဝ်ဢုၵ်ႉၸႃႇပိၵ်ႉၸေးမၼ်း ၼၼ်ႉယဝ်ႉ။ ပီႈၼွင်ႉႁဝ်းၶႃႈ ပေႃးၸိူင်ႉၼင်ႇၼၼ် လွင်ႈၸႃႇၵႃႉၼႆႉ ဢူဝ်ႈ ႁဝ်းလႆႈမိၵ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ မဝ်ႇၵႃႉတႃႇၼႁဝ်းလႆႈ ၸႃႇၵႃႉၸႅၵ်ႇမႅင်ႇၽေပၼ်ပႃး တေပဵၼ်ပုၼ်ႈၽွၼ်းလီၼႃႇဢေႃႈ။ ဢမ်ႇၸႂ်ႈဝႃႈ ၵႂႃႇၸႃႇၵႃႉ ဢဝ်လူး ၼၢႆးၼႆႉ ၵဝ်ၸႃႇၵႃႉပၼ်မၼ်း မၼ်းတေဢမ်ႇႁူႉၵုင်ႇၵဝ် မၼ်းတေဢမ်ႇမႃးတွပ်ႇတႅၼ်းၵုင်ႇၵဝ် ဢၼ်ၼႆႉဢမ်ႇပဵၼ်ၶႃႈ။ လွင်ႈၸႃႇၵႃႉ ပိူၼ်ႈဢမ်ႇလိူၵ်ႈၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ တေဢမ်ႇလႆႈလိူၵ်ႈလႃးလႃး။ ၸႃႇၵႃႉဢၼ်ဝႃႈၼၼ်ႉ တေလႆႈၽဵင်ႇပဵင်းၵၼ် ၵူႈတီႈၵူႈတၢင်း ၼႆၶႃႈယဝ်ႉၼေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ယွၼ်းသပ်းလႅင်းၼႄပၼ်ၼင်ႇၼႆၶႃႈ။ လွင်ႈၸႃႇၵႃႉ ၽိင်ႈထုင်းတၢင်းႁၢင်ႈလီ ၶွင်ၶိူဝ်းတႆးႁဝ်း ဢူဝ်ႈ ပိူၼ်ႈႁဵတ်းမႃးႁႃလႆႈ ဢူဝ်ႈ ပိူၼ်ႈလႆႈၶဝ်ႈမႃးပဵၼ်ပၢၵ်ႇၶႂၢႆး ပိူၼ်ႈၵေႃႈဢဝ်လူႇၵၢပ်ႈဢၢပ်ႈ ႁႃႈၶႂၢႆးၼႄႇ 10 ၶႂၢႆးၼႄႇ ၼႆႉပိူၼ်ႈၽေဝႆႉပဵၼ်တၢင်းလူႇလူး ဝႆႉတႃႇၸႃႇၵႃႉ ၸႃႇၸိူဝ်းၼႆႉ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း မွင်ၼႃႈႁိူၼ်း ပိူၼ်ႈၵေႃႈဝႆႉႁဵတ်းပွႆးၵထိင်ႇ ဝႆႉႁူမ်ႈႁွမ်းပွင်း ဢဝ်ၶဝ်ႈပိူၵ်ႇၶဝ်ႈသၢၼ်ၵႂႃႇႁူမ်ႈႁွမ်းပွင်း ၼႂ်းပွႆးၵထိင်ႇ ၼႂ်းၽွင်းယၢမ်းဢွၵ်ႇဝႃႇ ၸႃႇၸိူဝ်းၼႆႉလူး ပဵၼ်ၽိင်ႈထုင်းတၢင်းႁၢင်ႈလီၶိူဝ်းတႆး။ ၵူၺ်းၼႃႇ မိူဝ်ႈလဵဝ် မွင်တီႈမွင်တၢင်း မွင်ၵေႃႉမွင်ၵူၼ်း ၽွင်ႈၸႅင်ႈလႅင်းလီၵႂႃႇၺႃးပိူၼ်ႈၵဝ်ႇ။ ပီႈၼွင်ႉႁဝ်းၶႃႈ မီးၵႃႈႁိုဝ်မႃးလူႇၵဝ်သဵင်ႈသဵင်ႈ မီးၵႃႈႁိုဝ်မႃးပၼ်ၵဝ်သဵင်ႈသဵင်ႈ တူဝ်ၸဝ်ႈၵဝ်ႇ တေၵိၼ်တေယမ်ႉ တေၼုင်ႈတေဝႆ တေၵႂႃႇတေပႆ ၵႃႈဢမ်ႇမီးႁေလမ်ႇ ၶမ်းဢမ်ႇမီးႁေၵျၢပ်ႈ ဢၼ်ၼႆႉၵေႃႈ မၼ်းၵေႃႈဢမ်ႇၸႂ်ႈတၢင်းလူႇ မၼ်းပဵၼ်တၢင်းတုၵ်ႉၶၶွင်ႁဝ်း ၼၼ်ႉယဝ်ႉၼေႃႈ။ ဢၼ်ၼႆႉဢမ်ႇလႆႈဝႃႈႁင်းၽႂ်ၶႃႈ။ ၵူၺ်းၼႃႇဝႃႈ ပီႈၼွင်ႉတႆးႁဝ်းၶႃႈ ၵမ်ႈၼမ်ၼမ် ၼႂ်းႁူဝ်ပၢၵ်ႇမၼ်းၵေႃႈ 70 80 80 90 ၵေႃႈ လၵ်းလႅမ်တူဝ်ႈတွၼ်း ပိင်ႇၺႃႇၺၢၼ်ႇၵေႃႈ တူဝ်ႈတွၼ်းၵၼ်မႃးယဝ်ႉၵေႃႈ ပဵၼ်ဢၼ်ၸူမ်းသိူဝ်းၸွမ်းၶႃႈ။ ၵူၼ်း 10 ၵူၼ်းပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃယုၵ်ႉယွင်ႈ တၢင်းပဵၼ်ယူႇၶိူဝ်းတႆးၸွမ်းၵၼ်ၵေႃႈ တၢင်းႁူႉတၢင်းမေႃ တၢင်းလႅတ်းသႅဝ်း လွၵ်းလၢႆးလွၵ်းလဵၼ်းၵေႃႈ လူဝ်ႇလဵပ်ႈႁဵၼ်းႁူႉယူႇတႃႇသေႇ။ မၼ်းဢမ်ႇမီးတီႈသုတ်းသဵင်ႈၶႃႈ။ တၢင်းႁူႉတၢင်းမေႃ တၢင်းလႅတ်းၶွင်ပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ မၼ်းဢမ်ႇၸႂ်ႈဝႃႈ ဢွင်ႇတၢၼ်းၼၼ်ႉယဝ်ႉတေၸူပ်း ဢွင်ႇတၢၼ်းၼၼ်ႉယဝ်ႉတေဢမ်ႇမီးထႅင်ႈ ဢမ်ႇၸႂ်ႈၶႃႈ။ ၵမ်ႇၽႃႇမၼ်းပၼ်ႇ ႁဝ်းၵေႃႈတေလႆႈပၼ်ႇၵႂႃႇ ၵႂၢမ်းပိူၼ်ႈလူဝ်ႇမေႃ ၵႂၢမ်းႁဝ်းယႃႇပေလိုမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈၼေႃႈ။ တီႈဝၢၼ်ႈမႄႈၼ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၶိူင်ႈၸႂ်ႉၾႆးၸၢၵ်ႈယဵပ်ႉၶူဝ် ပုၵ်ႉၸေႃႇတီႈၼၼ်ႈၶႃႈ။ တၢင်းမိူင်းပၢဝ်ႉ ယူႇတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းပဵင်းလူင်လၵ်ႉတႅင်ႇ ယူႇတီႈသႅင်ႇၸိၼ်းၸႅင်ႇၸေႇ တီႈပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇ ယူႇတီႈႁၢင်ဝၢၼ်ႈၵွင်မႆႉႁႆး တီႈႁိူၼ်းမႄႈထဝ်ႈၵီႇထူဝ်ႇၽူးၼၼ်ႉၶႃႈၼေႃႈ။ ၼွင်ႉႁွမ်ယူႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ႁၢင်ဝၢၼ်ႈၵွင်မႆႉႁႆးၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းၼႂ်းဝဵင်း ဝဵင်းႁႅင် ယူႇတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇတီႈၼၼ်ႈ။ မုင်ႈပွၵ်ႉသၼ်ယွမ် သၢမ်ပူးၵေႃႈ ယူႇတီႈသၼ်ယွမ် တီႈႁိူၼ်းမႄႈထဝ်ႈသႅင်ၶႃႈ ၵႂႃႇပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသူၺ် တၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸေႃႇၵူဝ်းၵႆႇလႆႈ တႃႇတီႈတေၽႆးၸပ်းတဵၼ်းတႆႈလႆႈ ၸိူဝ်းၸႃႉဝႃႇသၼႃႇ ထုၵ်ႇၵုသူဝ်ႇ ထုင်ႉၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် တႆႈဢဝ်ၸူၵ်ႈဢဝ်လၢပ်ႈ ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 30 ၼႂ်းလိူၼ် 9 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေလႅၵ်ႈလၢႆႈ ၵၢမ်ႇၸႃႇတႃႇဝႃႇသၼႃႇ တီႈတူၵ်းႁၢႆႉ တူၵ်းယၢပ်ႇ တူၵ်းၵိၼ်း ပဵၼ်လွင်ႈလီ ဝႃႇသၼႃႇ ၵၢမ်ႇၸႃႇတႃႇ ႁိူဝ်ႈႁိူင်းပိူင်းသႂ် ၶမ်ႈၼႂ် ႁူပ်ႉထူပ်းထိုၵ်ႇၺႃး ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇ တိူင်ႇၵၢဝ်ႇသူးတွင်း တိူင်ႇတေႃႇၼႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 30 လိူၼ် 9 လွင်ႈ 11 ၶမ်ႈၼၼ်ႉၶႃႈ။ တႃႇတီႈတေတႆႈႁူမ်ၸူမ်း ႁပ်ႉတွၼ်ႈငိုၼ်းၶမ်း ပိၵ်ႉၸေး ၶဝ်ႈႁိူၼ်းၶဝ်ႈယေး ပဵၼ်ဝၼ်းတၼင်းလႃႇ ဝၼ်းၸၼ်တီႈ 26 လိူၼ် 9 လွင်ႈ 7 ၶမ်ႈ ပဵၼ်ဝၼ်းႁူဝ်ၶဝ်ႈ တင်းၼုမ်ႇတင်းထဝ်ႈ သူးတွင်းတိူင်ႇၵၢဝ်ႇထိုင်ၼႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ဝၼ်းၼၼ်ႉၼေႃႈ။ ႁဝ်းမီးၶမ်း 1 ၵျၢပ်ႈ လႆႈမႃး 2 ၵျၢပ်ႈ လႆႈမႃး 3 ၵျၢပ်ႈ ၼင်ႇႁိုဝ် တႆးၵေႃႉတႆးသေႇ မၼ်းတေၸူဝ်းၵၼ်မႃးထႅင်ႈ လိူၼ်တၢင်းၼႃႈ ဝူင်ႈတၢင်းၼႃႈ ပီတၢင်းၼႃႈ ၼင်ႇႁိုဝ် ၵႃးတေလႆႈမီးလၢႆလမ်း ၶမ်းတေလႆႈမီးလၢႆၵျၢပ်ႈ ႁႂ်ႈၵုင်ႇၵုၼ်းမုၼ်ငဝ်း သႅင်ၽႆး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၵႃႇထႃႇ တူဝ်တႅမ်ႈတႄႉတႄႉ တူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ႁႂ်ႈလႆႈပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းၵမ် ပၼ်ၶမ်း ပၼ်ထမ်း ပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ၶိင်းသထေး ၼၢႆးသထေး တင်းၽူဝ်တင်းမေး လႆႈၸႂ်ႉလႆႈၸမ် လႆႈႁပ်ႉၶၢမ်ႇသေလႄႈ လႆႈသၢင်ႈပႃႇရမီႇ ၵုသူဝ်ႇၽွၼ်းလီၵၼ် ၼႂ်းပၢၼ်ၵူၼ်း သူးတွင်းတိူင်ႇ တၼင်းလႃႇ ဝၼ်းၸၼ်တီႈ 26 ဝၼ်းႁူဝ်ၶဝ်ႈၼၼ်ႉဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသူၺ် တီႈသၢၼ်သူမ်တဵတ်းၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉၶႃႈ ပုၵ်ႉၸေႃႇတီႈၼၼ်ႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄးၶၸၢၼ်း ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၵႆႈၵေႃႈ ၼမ်ႉၵႂၢမ်းၶွင်ၸၢႆးသၢႆမၢဝ်း ဢလူဝ်းလူဝ်း မႄႈႁၢင်ႈၼုမ်ႇ 3 ပီၼႆႉ ပိူၼ်ႈႁၢင်ႈလီၼႃႇၼေႃႈ၊ ပိူၼ်ႈႁၢင်ႈတင်း 3 ပီ တမ်ႈပႆႇမီးၽႂ်မႃးၸပ်းမႃးဢုပ်ႇထႅင်ႈ။ ၵမ်းၼႆႉၵေႃႈ ပေႃႈႁၢင်ႈၼုမ်ႇ 3 ပီဝႃႈ ၼွင်ႉဢွၼ်ႇၶမ်း ပိူၼ်ႈတေပိၼ်ႇလၢႆးမႃးပဵၼ်ၼင်ႇႁိုဝ် ထွမ်ႇယိၼ်းၸွမ်းၵၼ် သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249။ ပေႃႈႁၢင်ႈၼုမ်ႇ 3 ပီ မိူၼ်ပေႃႈႁၢင်ႈၼုမ်ႇ 3 ဝၼ်း ပိူၼ်ႈလႄႇၵႆတူၺ်းမၼ်း ၸၢႆးပေႃႈႁၢင်ႈႁၢင်ႈလီ ဢမ်ႇႁၼ်ၽႂ်ပႆၸွမ်း ဢမ်ႇမီးၽႂ်ၸွမ်းသူင်ႇ ၵႂႃႇလႂ်ၵေႃႈ ၵေႃႉလဵဝ် ယိင်ႈတူၺ်းယိင်ႈၶႅၼ်းမႃးထုၵ်ႇတႃ။ ပၢၵ်ႇဝၢၼ်သဵင်လၢတ်ႈၵႂၢမ်း ပၢႆပႃးၼႃႈဢူၼ်ႈဢွၼ်ႇ ယုမ်ႇသႂ်ႇၸူးၸိူဝ်းႁဝ်း မဝ်ပေႃႈႁၢင်ႈၼႆယၢပ်ႇၸႂ် မွၵ်ႇပၼ်ၼၢင်းလႆႈႁိုဝ် သူမီးၸူးယဝ်ႉၼႄႇ ပေႃးပႆႇမီးၶႅၼ်းလီ ၸၢႆးပေႃႈႁၢင်ႈၼုမ်ႇၶီ ဢုၼ်ႇၸႂ်ၼၢင်းပေႃႈႁၢင်ႈ ဢေႃႈ မၼ်းႁၵ်ႉၵေႃႈထုၵ်ႇၸႂ်ၼၢင်း ထုၵ်ႇၸႂ်ၼၢင်းပေႃႈႁၢင်ႈ ဢေႃႈ မၼ်းႁၵ်ႉၵေႃႈဢုၼ်ႇၸႂ်ၼၢင်း တေၼွၼ်းၵေႃႈပေႃႈႁၢင်ႈ တေၵိၼ်ၵေႃႈပေႃႈႁၢင်ႈ တိုၼ်ႇမႃးၵေႃႈပေႃႈႁၢင်ႈ ပေႃႈႁၢင်ႈ ပေႃႈႁၢင်ႈ ၸၼ်တိုတ်ႉဢဝ်မႃး ႁူဝ်ၸႂ်ဢမ်ႇလိူဝ်သင်ယဝ်ႉ ႁူဝ်ၸႂ်ဢွၼ်ႇၼၢင်း။ ပေႃႈႁၢင်ႈၼုမ်ႇ 3 ပီ မိူၼ်ပေႃႈႁၢင်ႈၼုမ်ႇ 3 ဝၼ်း သဵင်ၶၢဝ်ႇလိုဝ်းပၼ်ၼၼ်ႉ ၸၢႆးပေႃႈႁၢင်ႈၼုမ်ႇၶီ။ မွၵ်ႇပၼ်ၼၢင်းလႆႈႁိုဝ် သူမီးၸူးယဝ်ႉၼႄႇ ပေႃးပႆႇမီးၶႅၼ်းလီ ၸၢႆးပေႃႈႁၢင်ႈၼုမ်ႇၶီ ဢုၼ်ႇၸႂ်ၼၢင်းပေႃႈႁၢင်ႈ ဢေႃႈ မၼ်းႁၵ်ႉၵေႃႈထုၵ်ႇၸႂ်ၼၢင်း ထုၵ်ႇၸႂ်ၼၢင်းပေႃႈႁၢင်ႈ ဢေႃႈ မၼ်းႁၵ်ႉၵေႃႈဢုၼ်ႇၸႂ်ၼၢင်း တေၼွၼ်းၵေႃႈပေႃႈႁၢင်ႈ တေၵိၼ်ၵေႃႈပေႃႈႁၢင်ႈ တိုၼ်ႇမႃးၵေႃႈပေႃႈႁၢင်ႈ ပေႃႈႁၢင်ႈ ပေႃႈႁၢင်ႈ ၸၼ်တိုတ်ႉဢဝ်မႃး ႁူဝ်ၸႂ်ဢမ်ႇလိူဝ်သင်ယဝ်ႉ ႁူဝ်ၸႂ်ဢွၼ်ႇၼၢင်း။ ၸူမ်း တႄႉတႄႉၶႃႈ။ ၵႃႇရဝႃႉ ၵူမ်ႈၵွမ်ႈ ၼွမ်းဝႆႈ ၶွပ်ႈၶုၼ် မုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ပေႃႈႁၢင်ႉၼုမ်ႇ 3 ပီၶႃႈ ႁၢင်ႉမီးငိုၼ်းမီးၶမ်း ၽႂ်လႂ်ၵေႃႈ ၶႂ်ႈယူႇၸမ်ၶႃႈ။ ႁၢင်ႉၵၼ်တင်းၼမ်ၵေႃႈ တေမီးတၢင်းမိူၵ်ႈလိူင်ႈၼၼ်ႉလူး ၽႂ်ဢမ်ႇၶႂ်ႈယူႇၸမ် ထိုင်လႆႈပဵၼ်ႁၢင်ႉ။ ပေႃးၸိူင်ႉၼင်ႇၼၼ်ၵေႃႈ ပၼ်ႁႅင်းၸႂ် တေႃႇၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ။ ဢၼ်လႂ်ႁဝ်းယၢမ်ႈၽိတ်းပိူင်ႈႁိူင်းၵိူင်းၵႂႃႇ ႁဝ်းၵေႃႈမႃးၵီႇလိတ်ႉၵႄႈၶႆ မူၼ်ႉမႄးပၢၼ်ပဵၼ်ၵူၼ်းႁဝ်းသေလႄႈ ဢၼ်လႂ်တၢၼ်ႇလီ ပိၵ်ႉပႅတ်ႈ ဢိုတ်းပႅတ်ႈ တၢင်းတီႈဢမ်ႇလီ တီႈပဵၼ်ဢၵုသူဝ်ႇ ဢလူဝ်ႇ ပၢၼ်ပဵၼ်ၵူၼ်း တီႈပဵၼ်ၵုသူဝ်ႇ ၽွၼ်းလီ ပႃႇရမီႇ တၢၼ်ႇႁဵတ်းဢၢင်ႈသၢင်ႈပွင်ၸွမ်းၵၼ်ၵေႃႈ ၶတ်းၸႂ်ၵဵဝ်ႇၸႃးၵၼ်ၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်း မိူင်းပူး မိူင်းပဵင်း မိူင်းၵူဝ်း မိူင်းလဵၼ်း ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတၢင်းလၢၼ်ႉသွင်ၶႃႈ တီႈႁိူၼ်း မႄႈပႃႈဢူႉရႆး ပေႃႈလုင်းဝူင်းဝၢၼ်ႈ သၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ တီႈပိူၼ်ႈၶၢႆလူင်ၶၢႆပဵတ်း ၶၢႆပဵတ်းၶၢႆၵူၺ် ပုၵ်ႈၸေႃႇလႆႈတီႈၼၼ်ႈ။ ယဝ်ႉၵေႃႈ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈ။ မိူဝ်ႈၼႆႉပဵၼ်ဝၼ်းပုတ်ႉတႁူး ဝၼ်းပုတ်ႉၼႆလႄႈ ယွၼ်းသပ်းလႅင်းၼႄပၼ် ၵၢမ်ႇၸတႃႇဝႃႇသၼႃႇ ၽူႈၵိူတ်ႇဝၼ်းပုတ်ႉတႁူး ဝၼ်းပုတ်ႉၼၼ်ႉ တေလႆႈၽႄပဵၼ်သွင်ဢၶိင်ႇ။ ၽူႈလႂ်ၸဝ်ႈလႂ်ၵေႃႉလႂ်ၵူၼ်းလႂ် ၵိူတ်ႇၺႃးဝၼ်းပုတ်ႉတႁူး ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ပိူၼ်ႈႁွင်ႉဝႃႈ ပုတ်ႉတႁူး ၵၢင်ၶိုၼ်းယႃႇႁူႉ။ လွင်ႈသီ လူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆ ထူင်ပႅၵ်ႉတိုၵ်းပႅၵ်ႉ ႁဵတ်းႁၢင်ႈႁဵတ်းၽၢင်ဝၼ်း ပုတ်ႉတႁူး ဝၼ်းပုတ်ႉ လႄႇၵၼ်ငိူင်ႉဝႄႈ သီပိူင်မၢၵ်ႇၸွၵ်းလႄႈသီၶမ်း ၼင်ႇႁိုဝ်ဢၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ်ႉ သီလႅင် သီၼမ်ႉထၢၼ် ၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၸွမ်းမႃး လႄႇၵၼ်သုင်းသွင်ၸႂ်ႉ သီလမ် သီမူၼ်ႇထဝ်ႈမူၼ်ႇၼုမ်ႇ သီၼမ်ႉထၢၼ် ၼမ်ႉသၵျႃး မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်းသွင်ၸႂ်ႉ သီၶွင်ႇ သီၵမ်ႇထဝ်ႈ သီသွမ်ႇထဝ်ႈသွမ်ႇၼုမ်ႇ ၼႂ်းပုတ်ႉတႁူး ၵၢင်ၶိုၼ်းယႃႇႁူႉ။ ပုတ်ႉတႁူး ၵၢင်ဝၼ်း ၵိူတ်ႇဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၺႃးဝၼ်းပုတ်ႉတႁူး ဢၼ်ဝႃႈၼၼ်ႉ လႄႇၵၼ်ငိူင်ႉဝႄႈ သီၶွင်ႇ သီပိူင်မၢၵ်ႇၸွၵ်း ဢၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီၶမ်း သီၵမ်ႇထဝ်ႈ သီၼမ်ႉထၢၼ် ၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၸွမ်းမႃး လႄႇၵၼ်သုင်းသွင်ၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ သီၵမ်ႇထဝ်ႈ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႇၵၼ်သုင်းသွင်ၸႂ်ႉ သီၶၢဝ် သီလမ် သီၶဵဝ် သီလိူင်ၼုမ်ႇ ၼႂ်းပုတ်ႉတႁူး ၵၢင်ဝၼ်း။ ပုတ်ႉတႁူး ၵၢင်ဝၼ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းတၼင်းလႃႇ ဝၼ်းၸၼ် ဢမ်ႇလႄႇၵႂႃႇသိုဝ်ႉႁူပ်ႉထူပ်းၺႃး ပုတ်ႉတႁူး ၵၢင်ၶိုၼ်းယႃႇႁူႉ။ ၵူၼ်းပုတ်ႉတႁူး ၵၢင်ၶိုၼ်းယႃႇႁူႉ လႄႇၵၼ်ၵႂႃႇသိုဝ်ႉၸူၵ်ႈလၢပ်ႈၺႃး ဝၼ်းၸၼေႇ ဝၼ်းသဝ် ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပုတ်ႉတႁူး ၵၢင်ဝၼ်း ပီႈၼွင်ႉႁဝ်းၶႃႈၼေႃႈ။ ပုတ်ႉတႁူး တင်းၵၢင်ဝၼ်းလႄႈၵၢင်ၶိုၼ်း ဢမ်ႇထုၵ်ႇမေႃပေႃးၵႂၢမ်းၵၼ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝဵင်းလမ်းပၢင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈတႃႈလူတ်ႉမႄႈထႃႉၼၼ်ႉၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းႁၢင်ႈၶျတ်းၵေႃႈ ၵႂႃႇတီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႉ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ။ ပီႈၼွင်ႉတၢင်းမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽြႃးရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ လူတ်ႉလႃးၵႃးၶီႇ တေသိုဝ်ႉလႆႈဝၼ်းလႂ်ၶႃႈ ၵမ်းတေမႃးသပ်းလႅင်းၼႄပၼ်ထႅင်ႈ လေႃႇမုၼ်တူၼ်ၸႂ်ပၼ် မႄႈႁၢင်ႉၵေႃႈႁၵ်ႉဝႃႈ ယွၼ်းၵၼ်မႃးတင်းၼမ်ၶႃႈ သျႄးပၼ်ၼမ်ၼမ်ဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ။ 062-649-9249။ ပဵၼ်ႁိုဝ်မႃးၵေႃႈ ၸၢႆးတေဢၢၼ်းဢဝ် မီးပႃးလုၵ်ႈၵေႃႈ ပေႃးႁၵ်ႉၸႂ်ယူႇ ႁၢင်ႈႁဵတ်းလၢႆပၢၼ်ၵေႃႈယဝ်ႉလႃႈ ပီႈဢၢၼ်းဢဝ်ၼွင်ႉယုမ်ႇလဝ်ႈလႆႈယူႇၼႃႇ ၼွင်ႉဢိူၺ်း။ မိူဝ်ႈမၼ်းၵီႈတိုၵ်ႉၶွမ်ႇႁိုဝ်ၼၼ်ႉ ၸၢႆးဢၢၼ်းပီႈၵေႃႈ တူၵ်းလိုၼ်းပိူၼ်ႈသေ မၼ်းၼမ်တိုၵ်ႉပီႈလႆႈပိတ်းၵေႃႈ မိူဝ်ႈမၼ်းႁူင်ၼၼ်ႉ ပီႈတေၵဵပ်းသုၵ်ႉၼူမ်ၵူၺ်းၼႃႇ။ သၢၵ်ႈပိူၼ်ႈၵေႃႈ ၸၢႆးတေဢၢၼ်းဢဝ် ပေႉၸႂ်ႁၵ်ႉလႄႈၼွင်ႉဢိူၺ်း ပဵၼ်မႄႈႁၢင်ႈၼွၼ်းၶၢင်ႈၵေႃႉလဵဝ် မီးလုၵ်ႈဢွၼ်ႇမႃးၵေႃႈ ၸၢႆးတေဢၢၼ်းဢဝ် ႁၢင်ႈလၢႆပၢၼ်ၵေႃႈ ၸၢႆးတေဢၢၼ်းႁၵ်ႉယူႇ။ ပဵၼ်ႁိုဝ်မႃးၵေႃႈ ၸၢႆးတေဢၢၼ်းဢဝ် မီးပႃးလုၵ်ႈၵေႃႈ ပေႃးႁၵ်ႉၸႂ်ယူႇ ႁၢင်ႈႁဵတ်းလၢႆပၢၼ်ၵေႃႈယဝ်ႉလႃႈ ပီႈဢၢၼ်းဢဝ်ၼွင်ႉယုမ်ႇလဝ်ႈလႆႈယူႇၼႃႇ ၼွင်ႉဢိူၺ်း။ မိူဝ်ႈမၼ်းၵီႈတိုၵ်ႉၶွမ်ႇႁိုဝ်ၼၼ်ႉ ၸၢႆးဢၢၼ်းပီႈၵေႃႈ တူၵ်းလိုၼ်းပိူၼ်ႈသေ မၼ်းၼမ်တိုၵ်ႉပီႈလႆႈပိတ်းၵေႃႈ မိူဝ်ႈမၼ်းႁူင်ၼၼ်ႉ ပီႈတေၵဵပ်းသုၵ်ႉၼူမ်ၵူၺ်းၼႃႇ။ သၢၵ်ႈပိူၼ်ႈၵေႃႈ ၸၢႆးတေဢၢၼ်းဢဝ် ပေႉၸႂ်ႁၵ်ႉလႄႈၼွင်ႉဢိူၺ်း ပဵၼ်မႄႈႁၢင်ႈၼွၼ်းၶၢင်ႈၵေႃႉလဵဝ် မီးလုၵ်ႈဢွၼ်ႇမႃးၵေႃႈ ၸၢႆးတေဢၢၼ်းဢဝ် ႁၢင်ႈလၢႆပၢၼ်ၵေႃႈ ၸၢႆးတေဢၢၼ်းႁၵ်ႉယူႇ။ ပဵၼ်ႁိုဝ်မႃးၵေႃႈ ၸၢႆးတေဢၢၼ်းဢဝ် မီးပႃးလုၵ်ႈၵေႃႈ ပေႃးႁၵ်ႉၸႂ်ယူႇ ႁၢင်ႈႁဵတ်းလၢႆပၢၼ်ၵေႃႈယဝ်ႉလႃႈ ပီႈဢၢၼ်းဢဝ်ၼွင်ႉယုမ်ႇလဝ်ႈလႆႈယူႇၼႃႇ ၼွင်ႉဢိူၺ်း။ မိူဝ်ႈမၼ်းၵီႈတိုၵ်ႉၶွမ်ႇႁိုဝ်ၼၼ်ႉ ၸၢႆးဢၢၼ်းပီႈၵေႃႈ တူၵ်းလိုၼ်းပိူၼ်ႈသေ မၼ်းၼမ်တိုၵ်ႉပီႈလႆႈပိတ်းၵေႃႈ မိူဝ်ႈမၼ်းႁူင်ၼၼ်ႉ ပီႈတေၵဵပ်းသုၵ်ႉၼူမ်ၵူၺ်းၼႃႇ။ သၢၵ်ႈပိူၼ်ႈၵေႃႈ ၸၢႆးတေဢၢၼ်းဢိုၼ် ပေႉၸႂ်ႁၵ်ႉလႄႈၼွင်ႉဢိူၺ်း ပဵၼ်မႄႈႁၢင်ႈၼွၼ်းၶၢင်ႈၵေႃႉလဵဝ် မီးလုၵ်ႈဢွၼ်ႇမႃးၵေႃႈ ၸၢႆးတေဢၢၼ်းဢဝ် ႁၢင်ႈလၢႆပၢၼ်ၵေႃႈ ၸၢႆးတေဢၢၼ်းႁၵ်ႉယူႇ။ ၸူမ်းတႄႉတႄႉၶႃႈ ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ်ၶႃႈ တီႈၵျၢင်ႉလီၵမ်လီ ပႃႇရမီႇ ႁဵတ်းႁၢင်ႈသၢင်ႈပွင် မဝ်ႇၵႃႉၵဵဝ်ႇၸႃႉ မီးတၢင်းမဵတ်ႉတႃႇတြႃး ၸႃႇၵႃႉ ၸႅၵ်ႇမႅင်ႇၽႄသျႄးပၼ် လုၵ်ႈလၢၼ်ပီႈၼွင်ႉတႆးပႃးၶႃႈ ပီႈၼွင်ႉတၢင်းဝဵင်းမိူင်းၶုၼ်ယူမ်း ၸႄႈတွၼ်ႈမႄႈႁွင်ႈသွၼ်ၶႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ပုၵ်ႈၸေႃႇၵူဝ်းၵႂၢႆး ၶွင်တႄႉတႄႉလႆႈ တီႈလဵဝ်ၵူၺ်းၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ပုၵ်ႈၸေႃႇတီႈၼွင်ႉယိင်းသၢဝ်ၶမ်းၽူင်း တေၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းၶွင်မႄႈထဝ်ႈယူင်ႇၵေႃႈလႆႈ တီႈဝၢၼ်ႈမွၵ်ႇၸမ်ပေႇ ပုၵ်ႈၸေႃႇတီႈၼၼ်ႈ မီးမၢႆၽူင်း တွႆႇသၢႆမၢႆၽူင်း ၶိၼ်းၵၼ်ဢဝ်ၼေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ။ ၽုၵ်ႇၸေႃႇၵူဝ်းၵႂႆႇလၢႆး တီႈသႅင်ႇၼၢင်းသၢင်ႇလူင်လွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း ထီႉ 22 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုင်ၺႃး လိူၼ်ၵဝ်ႈလွင်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၶိၼ်းသေတႃႉၼႆၵေႃႈ ပေႃးပဵၼ်လိူၼ်ၵဝ်ႈ ပွင်ႇဝႃႈပဵၼ်လိူၼ်မႃႉၶၢမ်ႇ ၵူၼ်းလုၵ်ႉဝၼ်း ၵျႃႇသပတေး ဝၼ်းၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်ႁဵတ်းယၢၵ်ႈ ႁူပ်ႉထူပ်းၺႃး ဝၼ်းၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်းၶႃႈဢေႃႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႉ တၢင်းလီတၢင်းမျၢတ်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းဝူင်ႈလိူၼ် ဝၼ်းဢွၼ်တၢင်းသုတ်း ၼႂ်းဝၼ်းမိူဝ်ႈၽုၵ်ႈ ငိူင်ႉဝႄႈၼေႃႈ ၵူႈသမ်ႇၵူႈလွင်ႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃႈၸႃႉ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႉၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် ၵၼ်ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၵဵဝ်ႇၸႃး ၵႂႃႇၽႂ်မႃးၽႂ် ၵႂႃႇၼႅတ်ႈမႃးၼႅတ်ႈၼႆၵေႃႈ ၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ မိူဝ်ႈၽုၵ်ႈ ဢမ်ႇလီတေၸႃႉဢွၵ်ႇၵႂႃႇၵႃႉမိူင်းၵႆ ၵွပ်ႈပိူဝ်ႈဝႃႈ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလူႉဝၼ်းသုမ်းၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသွင် ၸိုဝ်ႈၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်တီႈသဝ်းပႃး တၢင်းတီႈဢမ်ႇလီတူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈၶႃႈ။ မၼ်းမူၺ်ႉလွင်ႈၶုၼ်ၼၢင်း ၸိူဝ်းၸႃႉပဵၼ်ပူႇၵႄႇပူႇၵၢင်ႉ ဢုၵ်ႉၵထ ၽူႈဢွၼ်ႁူဝ် ထူဝ်းတၢင်းပဵၼ်ႁူဝ်ပူဝ်ႇ ဢမ်ႇလီတေၸႃႉလႅၵ်ႈလၢႆႈဢႃႇၼႃႇလႄႈ ဢၢပ်ႇဢႃႇၼႃႇ ဢွၵ်ႇတိုၵ်းဢွၵ်ႇယိုဝ်း ဢမ်ႇလီႁဵတ်းၶႃႈ တေလႆႈလူႉလႆႈသုမ်းၶႃႈ။ ၽီၵိၼ်ၵႂၢႆးဢေႃႈ ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ။ ပၢႆပေႃးပဵၼ်ဝၼ်းမႁႃႇသလေႃးၵ ဢဝ်ၼၢင်းယိင်းငိူဝ်ႈမႃးပဵၼ်မေးလူး ၽႂ်လႂ်ၵိုင်ႉၵၢင်ႉ တေႃႉၶူဝ်းလဵင်းလႅၼ်ႈၸွမ်းၵူၼ်း ၵူၼ်းၸၢႆး ၵမ်းလိုၼ်းသုတ်းမႃး ၺႃးလွင်ႈလီလီၼႃႇ ပိူၼ်ႈတေပေႉၵိၼ်တေႃႇၸူဝ်ႈတေႃႇပၢၼ်ၼေႃႈ။ ၼၢင်းယိင်းငိူဝ်ႈမႃးပဵၼ်မေး ပေႃးၸိူင်ႉၼင်ႇၼၼ် ဢမ်ႇလီႁဵတ်းၼေႃႈ။ ၼႂ်းဝႃႈၸိူင်ႉၼင်ႇၼႆ ၶိူဝ်းတႆးႁဝ်း ဢမ်ႇႁဵတ်းယူႇယဝ်ႉၶႃႈ။ ပၢႆပေႃးၺႃးဝၼ်းပႅတ်ႇပႃး ပႅၵ်ႉသမ်ႉဝႃႈပဵၼ် 3 ၶမ်ႈၵေႃႈယဝ်ႉ ၶမ်ႈဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈၶႃႈ။ ပီႈၼွင်ႉတၢင်းမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ၸႃႉၸိူဝ်းၼႆႉ မႃးပုၵ်ႉၸေႃႇတီႈလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ယူႇၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ လႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႉၸေႃႇၵူဝ်းၵႂႆႇလႆႈ တီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉၵဝ်ႇ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပုၵ်ႉၸေႃႇလႆႈတီႈၼၼ်ႈၼေႃႈ။ ဢၼ်ၼႆႉတၢင်းမိူင်းတႆးၶႃႈ။ တႃႇတီႈတေသိုဝ်ႉလူတ်ႉလႃးၵႃးၶီႇလႆႈ မီးတၼင်းၼူၺ်ႇ ဝၼ်းတိတ်ႉ တီႈ 25 လိူၼ် 9 လွင်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ။ တၼင်းလႃႇ ဝၼ်းၸၼ် တီႈ 26 ပဵၼ်ဝၼ်းႁူဝ်ၶဝ်ႈ ပဵၼ်ဝၼ်းၽိတ်ႈ ၶႅမ်ႉလီၼႃႇၶႃႈ။ သွၵ်ႉၵျႃႇ ဝၼ်းသုၵ်း တီႈ 30 လိူၼ် 9 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ။ ဢၼ်ၼႆႉ လွင်ႈသိုဝ်ႉလူတ်ႉလႃးၵႃးၶီႇ။ လဵင်ႉၸဝ်ႈတီႈၸဝ်ႈတၢင်း မီးဝၼ်းတီႈ 25 26 27 ယဝ်ႉၵေႃႈ ဝၼ်းတီႈ 30 ဢၼ်ၼႆႉ လွင်ႈလဵင်ႉၸဝ်ႈတီႈၸဝ်ႈတၢင်း။ ၶၢႆႉတီႈယူႇတီႈၵိၼ် မီးဝၼ်းတီႈ 25 26 ယဝ်ႉၵေႃႈ 27 ၵႃႈၼၼ်ႉၵူၺ်း။ သွၵ်ႉၵျႃႇ တီႈ 30 ဢမ်ႇလီၶၢႆႉၶႃႈ လွင်ႈတီႈယူႇတီႈၵိၼ်တီႈသဝ်းၼေႃႈ။ ဢၼ်ၼႆႉပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈၸဝ်ႈလႆႈႁူပ်ႉထူပ်းတၢင်းယူႇလီ လႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်ႇ တီႈလႆႈယွၼ်းၶေႃႈယွၼ်းသူးတွင်းတိူင်ႇၵၢဝ်ႇ ဢမ်ႇဝႃႈၸၢတ်ႈလႂ်ပၢၼ်လႂ် ပၢင်ပွႆးလႂ် ၵၢၼ်လႂ် ၵျွင်းလႂ် မိူဝ်ႈလႂ် ၶမ်ႈလႂ်လႂ်ၵေႃႈယဝ်ႉ ႁႂ်ႈၸဝ်ႈလႆႈႁူပ်ႉထူပ်းထိုင်ၺႃးတၢင်းၵျူဝ်းၸႃး ႁူပ်ႉထူပ်းတၢင်းယူႇလီ ႁူပ်ႉထူပ်းတၢင်းမၢၵ်ႈမီးသေလႄႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈပၢၼ်ၵူၼ်း ႁႂ်ႈလႆႈႁဵတ်းႁၢင်ႈသၢင်ႈပွင် ၸဵမ်မၼ်းတႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈသေလႄႈ ၵၢၼ်ပဵၼ်ယူႇၼႂ်းပၢၼ်ၵူၼ်း တေႃႈမိူဝ်ႈလဵဝ်ၼႆႉ ၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈလႆႈမီးသိၼ် ႁႂ်ႈလႆႈမီးသမႃႇထိ ႁႂ်ႈလႆႈမီးပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ႁႂ်ႈလႆႈမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႈသြႃႇမျွၵ်ႈ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သၢဝ်မႄႈႁၢင်ႉ သၢဝ်မႄႈႁၢင်ႉ သၢဝ်မႄႈႁၢင်ႉဢွၼ်ႇဢိူၺ်း၊ သူၵိၼ်သင် သူပေႉမႃးလဝ်ႈ၊ သူၵိၼ်သင် သူပေႉမေႃလၢတ်ႈၵႂၢမ်းဝၢၼ်။ ၵိူတ်ႇမႃးၸၢတ်ႈၼႆႉ ဢမ်ႇယၢမ်ႈထူပ်းယၢမ်ႈႁၼ် သၢဝ်ႁၢင်ႈလီမႄႈႁၢင်ႈ သိူင်ႇၼင်ႇသူ။ သၢဝ်မႄႈႁၢင်ႉ သၢဝ်မႄႈႁၢင်ႉ သၢဝ်မႄႈႁၢင်ႉဢွၼ်ႇဢိူၺ်း၊ တႃလမ်လမ် သင်ပေႉမႃးလဝ်ႈ၊ ယွၵ်ႇဢဝ်ၸႂ်ပီႈပေႃႈမဝ်း ၵဝ်းဢဝ်ၸႂ်ပီႈပေႃႈယွင်ႈ ဝူၼ်ႉသင်ဢမ်ႇပွင်ႇ မႂ်းမႄႈႁၢင်ႉသိူင်ႇၼင်ႇသူ။ ဢၼ်ပိူၼ်ႈဝႃႈဝႆႉၵႂၢမ်းၵူၼ်းထဝ်ႈမိူဝ်ႈၵွၼ်ႇ၊ ဢၼ်ပိူၼ်ႈဝႃႈၼၼ်ႉ ၵႂၢမ်းၵူၼ်းထဝ်ႈမိူဝ်ႈၵွၼ်ႇ ဢမ်ႇယုမ်ႇၵေႃႈႁၼ်မႃးယဝ်ႉ။ ၶဝ်ႈဝၢၼ်ႈၶဝ်ႈလဵဝ် ၼိူဝ်ႉဝၢၼ်ႈၼိူဝ်ႉပႃယဵၼ် ထူဝၢၼ်ႈထူၼဝ်ႈတႆး ၼႃးလီၼႃးႁူဝ်တၢင်း သၢဝ်ႁၢင်ႈလီပဵၼ်သၢဝ်မႄႈႁၢင်ႈတႄႉယဝ်ႉ။ မဝ်ယဝ်ႉ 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 ဢႃႈ မဝ်ယဝ်ႉ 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 မဝ်မႄႈႁၢင်ႈၼႆႉ ပေယၢပ်ႇၸႂ်။ ဢေႃႈ မဝ်ယဝ်ႉ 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 ဢႃႈ မဝ်ယဝ်ႉ မဝ်ယဝ်ႉ ၵမ်းၼႆႉ မဝ်မႄႈႁၢင်ႈၼႆႉ လိုမ်းယၢပ်ႇယဝ်ႉ။ ဢၼ်ပိူၼ်ႈဝႃႈ မဝ်မႄႈႁၢင်ႈၼႆႉ ပဵၼ်ၸိူင်ႉၼႆလူင်ၼေႃႈ။